မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၸုမ်းသိုၵ်းယႃႇပျႃႉ ႁူဝ်ပဝ်ႈ NSPNC ဢွၼ်ႁူဝ်ပႃးလုၵ်ႈၸုမ်းတင်းသဵင်ႈသေ ဢွၵ်ႇၶၢဝ်းတၢင်းႁွတ်ႈထိုင်တီႈမိူင်းလႃး မိူဝ်ႈဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းသိုၵ်းယႃႇပျႃႉလႄႈ ၽူႈတၢင်တူဝ်တင်းသဵင်ႈ ႁွတ်ႈၽႅဝ် ၼႃႈလိၼ်ၶိုၵ်းတွၼ်းမၢႆ 4 ဢိူင်ႇၽိသဵတ်ႇမၢႆ 4 မိူင်းလႃးသေ မီးၽူႈယႂ်ႇၵူၼ်းလူင်မိူင်းလႃး ႁူဝ်ပဝ်ႈၵေႃႇမတီႇၶွၼ်ႈတုမ်ၵတ်းယဵၼ် ၸဝ်ႈထဵင်ႇလိုၼ်း ဢွၼ်ႁူဝ်သေ ဢိၵ်ႇပႃးတင်းၽူႈယႂ်ႇၵူၼ်းလူင်လၢႆလၢႆၵေႃႉ ပႂ်ႉႁပ်ႉတွၼ်ႈယူႇယဝ်ႉ။ သွင်ၾၢႆႇ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် ဢုပ်ႇၵၼ်လွင်ႈတဵင်ၼိမ် လွင်ႈၵတ်းယဵၼ် လွင်ႈၵၢၼ်ၽႃႇသႃႇၸၢဝ်းၶိူဝ်း လႄႈ ၵၢၼ်ၵေႃႇသၢင်ႈ လွင်ႈၶိုၼ်ႈယႂ်ႇ လွင်ႈတိူဝ်းတွၼ်းၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉတိူဝ်ႇမိူင်းယၢင်း တၢင်ႇဝႆႉၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ် ၽူႈမီးပုၼ်ႈၽွၼ်းထႆး ဢၼ်တူႉဢၼ်ပွမ်မၼ်းၼႆဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈလမ်းပၢင်းၶႃႈၼေႃႈ ၵေႃႈလႆႈႁူမ်ႈၵၼ်ႁဵဝ်ႇၵေႃႈ တင်ႈလၢၼ်ႇတီႈသဵၼ်ႈတၢင်းလူင်မၢႆ 1 ဢိူင်ႇဝၢင်းၽြၢဝ်ႉ ၸႄႈဝဵင်းၵေႃႇၶႃး ၸႄႈတွၼ်ႈလမ်းပၢင်း။ မိူဝ်ႈၽွင်းတီႈတိုၵ်ႉဢဝ်ႁူမ်ႇလူမ်ႈ ႁဵတ်းၼႃႈတီႈပုၼ်ႈၽွၼ်းယူႇၼၼ်ႉ ၵေႃႈလႆႈႁူပ်ႉထူပ်းႁၼ် ၵႃးလမ်းၼိုင်ႈၶႃႈ ႁေႃႈမႃးလူၺ်ႈတၢင်းဝႆး 121 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း။ ၵမ်းၼႆႉၵေႃႈ ယွၼ်းထၢမ်ၶႃႈၼေႃႈ မိူဝ်ႈဝႃႈၽူႈမီးပုၼ်ႈၽွၼ်းၶဝ် ယွၼ်းၵူတ်ႇထတ်းတူၺ်း ဝႂ်ၶႂၢင်ႉႁေႃႈလူတ်ႉၵႃးၼႆႉ ၵေႃႈမီးၽူႈၸၢႆးၵေႃႉၼိုင်ႈ ဢႃႇယု 21 ပီ ဢၼ်ၼင်ႈဝႆႉယူႇတီႈတၢင်းလင်ၼႆႉ ၵေႃႈလႆႈပိုတ်ႇမၢၼ်ႇႁဵဝ်ႇၵေႃႈလၢတ်ႈဝႃႈ ၶႃႈၼႆႉပဵၼ်ၵႅမ်ၽူႈၵွၼ်းၸႄႈဝဵင်းဢေႃႈ ၼႃႇ။ ဢၼ်ၵေႃႉဢၼ်ပီးပီးဝႆႉၼႆႉၶႃႈၼႃႇ ပေႃးယဝ်ႉၵေႃႈလၢတ်ႈဝႃႈ မိူဝ်ႈလဵဝ်ၼႆႉ တိုၵ်ႉတေၵႂႃႇတီႈသႃလႃးၵၢင် ၸႄႈတွၼ်ႈၵဵင်းမႆႇ တေၵႂႃႇပၢင်ၵုမ်ၶႃႈ ႁိပ်ႈဝႆႉၶၢဝ်းၼႆႉၼႆ ယဝ်ႉၵေႃႈယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ပၼ်လွင်ႈငၢႆႈလူမ်ၽွင်ႈ ဝႃႈၸင်ႇဝႃႈႁဵတ်းၼႆၼႃႇၼေႃႈ မိူၼ်ၸိူင်ႉဝႃႈ လူဝ်ႇႁိပ်ႈၼႅတ်ႈၵႂႃႇပၢင်ၵုမ်ၶႃႈ ၸိူင်ႉၼႆၼေႃႈ။ ၵမ်းၼႆႉမီးထႅင်ႈၵေႃႉၼိုင်ႈ ပဵၼ်ၽူႈၸၢႆး ဢႃႇယု 58 ပီ ၼင်ႈမႃးတၢင်းၾၢႆႇၼႃႈ ၵေႃႈလႆႈၼႄဝႃႈ လၢတ်ႈဝႃႈ ၸဝ်ႈၵဝ်ႇၼၼ်ႉပဵၼ်ပလိၵ်ႈၵဝ်ႇ။ ၵူၼ်းႁေႃႈၵႃးသမ်ႉ ပဵၼ်ၽူႈၸၢႆး ဢႃႇယု 23 ပီ ပဵၼ်ၵူၼ်းၸႄႈတွၼ်ႈတၢၵ်ႇၶႃႈ။ ဢၼ်ၼၼ်ႉသမ်ႉလၢတ်ႈဝႃႈ ပဵၼ်ၽူႈမီးပုၼ်ႈၽွၼ်းၾၢႆႇလၢၼ်ႇၵူတ်ႇထတ်း ၸိူင်ႉၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵူတ်ႇထတ်းသၢၵ်ႈသေႇလၵ်းထၢၼ်မၼ်း ၼင်ႇယွႆႈယွႆႈယမ်းယမ်းၶႃႈၼေႃႈ။ ယဝ်ႉၵေႃႈ ႁူပ်ႉထူပ်းႁၼ် ဢၼ်လၢၵ်ႇလၢၵ်ႇလၢႆးလၢႆး လၢႆၸိူဝ်ႉလၢႆပိူင်ၼၼ်ႉၶႃႈၼႃႇ။ ပေႃးဝႃႈၵူတ်ႇထတ်းၼႂ်းလူတ်ႉၼႂ်းၵႃးၼႆႉၵေႃႈ ႁူပ်ႉထူပ်းႁၼ် သိူဝ်ႈၽႃႈသိူဝ်ႈၶူဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈၶႃႈႁၢပ်ႇၵၢၼ်ၶုၼ် ၸိူဝ်းၼႆႉၼႃႇ ပဵၼ်လၢႆၸုမ်ႇလၢႆမဵဝ်း ႁဵတ်းၼႆ။ ယဝ်ႉၵေႃႈ မီးပႃး ဢွမ်ႇလူမ်းရေႇတီႇယူဝ်ႇ ဢၼ်ပိူၼ်ႈႁွင်ႉဝိတ်ႉထယု ဢၼ်တီႈပိူၼ်ႈသိုဝ်ႇသၢၼ်ၵၼ် ၸၢၵ်ႈလၢတ်ႈ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ႁူမ်ႈပႃးထိုင် ၽိုၼ်လိၵ်ႈၽိုၼ်လၢႆး ဢၼ်ၼႄပိူၼ်ႈဝႃႈ ၶဝ်ၼၼ်ႉပဵၼ်ၽူႈမီးပုၼ်ႈၽွၼ်း ၶႃႈႁၢပ်ႇၵၢၼ်ၶုၼ်ဢေႃႈ သင်ဢေႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၶဝ်ၸိူဝ်းၼႆႉ လႅပ်ႈတေဢဝ် ၶူဝ်းၶွင်ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉ ႁဵဝ်ႇၵေႃႈၵႂႃႇၼႄပိူၼ်ႈ ႁဵဝ်ႇၵေႃႈၵႂႃႇလႅၼ်ပိူၼ်ႈလႄႈ ၸိူဝ်းၼႆႉၵေႃႈ ၸၢင်ႈပဵၼ်လႆႈ ႁဵတ်းၼႆၼေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေ လႆႈႁူႉဝႃႈ ၵႃးဢၼ်ၶဝ်ၶီႇမႃးၼၼ်ႉၵေႃႈ ပဵၼ်ၵႃးၶၢတ်ႈတီႈ ၶွမ်ႇပၼီႇတီႈၼိုင်ႈ ၼႂ်းဝဵင်းၵဵင်းမႆႇ ၸဵမ်မိူဝ်ႈလိူၼ်ထူၼ်ႈ 5 တီႈပူၼ်ႉမႃး ႁဵဝ်ႇၵေႃႈလႆႈႁူႉဝႃႈ ၵႃးဢၼ်ၼႆႉၶႃႈၼႃႇ ၵႂႃႇၵႂႃႇမႃးမႃး လၢႆၸႄႈတွၼ်ႈ ဢမ်ႇဝႃႈတေပဵၼ်ၸႄႈတွၼ်ႈတၢၵ်ႇ ၸႄႈတွၼ်ႈ မႁႃႇသႃရၶၢမ်း လႄႈၸိူဝ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတိူဝ်း ၶႂႃႈၵူတ်ႇထတ်းၼၼ်ႉၼႃႇၼေႃႈ ဝႃႈ ၸွင်ႇမၼ်းမီးလွင်ႈဢဝ်ၶိူင်ႈၸႂ်ႉၶူဝ်းတိုဝ်း ဢၼ်တူႉဢၼ်ပွမ်မၼ်းၸိူဝ်းၼႆႉ ၵႂႃႇႁဵတ်းၵႂႃႇသၢင်ႈ ၵႂႃႇဢဝ်ၽွၼ်းပၢင်ႈၽွၼ်းလီ ၵႂႃႇလႅၼ်ပိူၼ်ႈႁိုဝ် လႄႈၸိူဝ်းၼႆႉဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၶဝ်တင်းသၢမ်ၵေႃႉၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇၶပ်းၶိုင် ပၼ်တေႃႇတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ပေႃးယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်း သင်ႁူပ်ႉထူပ်းႁၼ် ၵူၼ်းၸိူဝ်းၼႆႉ ပေႃးဝႃႈၼႆၸိုင် လႆႈပၼ်ၶေႃႈမုၼ်းမႃးလႆႈ ၽိူမ်ႉတႅမ်ႇၶေႃႈမုၼ်းမႃးလႆႈ ပွင်ႇလႅင်းမႃးလႆႈ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ MGR တၢင်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ် ပဵၼ်ႁႅင်းၵၢၼ်ယၢၼ်မိူင်း ယူႇဝႆႉတီႈၼႂ်းမိူင်းထႆးၵေႃႈ လီႁူႉလီၾၢင်ႉတႄႉတႄႉ လွင်ႈၸိူဝ်းၼႆႉၼႆၶႃႈၼေႃႈ။ မၢင်ပွၵ်ႈမၢင်လၢႆးၼႆႉ ပေႃးဝႃႈပိူၼ်ႈၶဝ်ႈမႃးတြူတ်ႇၼႆ ပဵၼ်ပလိၵ်ႈ ပဵၼ်ၸဝ်ႈၼႃႈတီႈ ဢၼ်တႄႉႁႃႉဢမ်ႇတႄႉၼႆၵေႃႈ ဢမ်ႇႁူႉၶႃႈၼေႃႈ။ ပေႃးပဵၼ်ၵူၼ်းဝၢၼ်ႈ ပီႈၼွင်ႉႁႅင်းၵၢၼ်မၢင်ၸိူဝ်းၼႆႉၵေႃႈ ၵေႃႈတူၵ်းၸႂ် ႁဵတ်းၸိူင်ႉၼႆၼေႃႈ။ ဢၵျွင်းဝႃႈ ၸဝ်ႈၼႃႈတီႈ ဢၼ်တူႉဢၼ်ပေႃႇမၼ်းၵေႃႈမီးၼႆၶႃႈ။ ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် ၸၢင်ႈလႆႈၾၢင်ႉသတိၵၼ်ၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ႁဝ်းမႃးထွမ်ႇတူၺ်းၶႃႈ။ ဢၼ်ၼႆႉၵေႃႈ RCSS ၶႃႈ ဢွၼ်ၸတ်းႁဵတ်းပၢင်တၢၼ်ႈၶႆႈ တီႈဝဵင်းၵႃလိ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၼ်ႁူဝ်ၸတ်းႁဵတ်းပၢင်တၢၼ်ႈၶႆႈတီႈၼိုင်ႈ ၼႂ်းဢိူင်ႇဝၢၼ်ႈတူင်ႈ ၸႄႈဝဵင်းၵႃလိသေ ၼႂ်းၼၼ်ႉ မီးၵူၼ်းသိုၵ်းၵူၼ်းမိူင်း ၸုမ်းတူင်ႇၼိုင်တူင်ႇဝူင်းတႆး ၶိုၼ်ႈႁွတ်ႈထွမ်ႇငိၼ်း 934 ၵေႃႉ။ ၼႂ်းၼၼ်ႉ ၶုၼ်သိုၵ်းလူင် ၵွၼ်ႇဝၼ်း ၽူႈၵွၼ်းတပ်ႉၵွင် 996 RCSS/SSA မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၵဵဝ်ႇလူၺ်ႈလွင်ႈ ငဝ်းလၢႆးယၢမ်းလဵဝ် ယႃႇပေသႄႉၼႄးၵၼ် ႁႂ်ႈတႅၵ်ႇယၢႆႈ ၵၢၼ်ယူႇႁူမ်ႈႁွမ်းၸွမ်းၵၼ် ၼေႃႈ ယဝ်ႉၵေႃႈ လွင်ႈယႃႈမဝ်းၵမ် လွင်ႈၵူၼ်းမိူင်းၵႂႃႇမိူင်းထႆး ၵၢၼ်ၽုၵ်ႇသွမ်ႈ လွင်ႈတေႁဵတ်းဝႂ်တီႈလိၼ် ၵူၼ်းမိူင်းတႆးလူဝ်ႇႁူႉငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ႁႂ်ႈမေႃၶဝ်ႈဢွၵ်ႇႁႃၵၼ် မီးသင်မႃးၵေႃႈ လူဝ်ႇမေႃၸွႆႈထႅမ်ၵၼ် ယႃႇပေပွႆႇပႅတ်ႈၵၼ် လႄႈၸိူဝ်းၼႆႉ။ ၸရေးၸၢႆးၵေႃႇမိူင်း လႆႈတၢၼ်ႈၶႆႈၵႂႃႇ ၵဵဝ်ႇလူၺ်ႈလွင်ႈၵၢၼ်လဵပ်ႈႁဵၼ်း ႁႂ်ႈႁဵတ်းၵၢၼ်ပႃးၺၢၼ်ႇ ႁႂ်ႈမေႃပႂ်ႉပႃးဝႆႉၶူဝ်းၶွင် တေလႆႈမီးဢူၺ်းၵေႃႉလီ လူဝ်ႇမေႃၸႅၵ်ႇၸႂ်ႉငိုၼ်းၶမ်းၶူဝ်းၶွင်ၸဝ်ႈၵဝ်ႇ လွင်ႈယႃႈမဝ်းၵမ် ၸဵမ်ၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ ယင်းမီးထႅင်ႈ ၸဝ်ႈၶူးပၼ်ႇတိတ မေႃယႃၸၢႆးယွတ်ႈၶမ်း မေႃယႃလိူၼ်လိုၼ်း မေႃယႃၼၢင်းသွႆႈလၢဝ် ၸၢႆးၼေႃႇငိုၼ်း ႁွင်ႈၵၢၼ်ၾၢႆႇၽုၵ်ႇသွမ်ႈ ၼၢင်းသႅၼ်ပႅင်းၵေႃႈ လႆႈတၢၼ်ႈၶႆႈ ပၼ်တၢင်းႁူႉတၢင်းႁၼ်မိူၼ်ၵၼ်။ တင်ႈတႄႇဢဝ်ဝၼ်းထီႉ 5 ထိုင် 14 လိူၼ်ထူၼ်ႈ 6 ပီ 2026 ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢွၼ်ႁူဝ်ၸတ်းႁဵတ်းပၢင်တၢၼ်ႈၶႆႈ တီႈၼႂ်းၸႄႈဝဵင်းၵုၼ်ႁဵင် ၵႃလိ လၢင်းၶိူဝ်း မိူင်းၼၢႆး ၼမ်ႉၸၢင် ၸိူဝ်းၼႆႉ မီးၽူႈၶိုၼ်ႈႁွတ်ႈထွမ်ႇငိၼ်းၸမ် 5000 ၵေႃႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်း တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၼႆၵေႃႈ ယိၼ်းလီႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ။